ၶေႇ ရဝၢင်ႇလေႃး ၵမ်းၼႆႉ လႆႈလၢႆဢွင်ႇၵေႃႈ ဝိၼ်ယၢဝ်းယဵတ်ႇ။ တဵဝ်း ပႆဢဝ် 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 မႃး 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 ၶဝ်ႈလႄႇ ၶဝ်ႈလႄႇ သူၼ်သတ်း သူၼ်သတ်းၵႃႈ သူၼ်သတ်းဢႃႈ သူၼ်သတ်း ၸႂ်ႈ ဢၢႆႈသတ်းၼႃႇ ဢၢႆႈသတ်း ဢၢႆႈသတ်း။ ဢူဝ်ႈ โรงงานนี่ ใหญ่เหมือนกันนะเนี่ย သတ်းၵႂႃႇၼႆႉ ပဵၼ်သူၼ်သတ်းၵႂႃႇ။ မႃး မႃး ၶဝ်ႈႁူင်းငၢၼ်း SCG ယူႇလမ်းပုၼ်း ယူႇလမ်းပုၼ်း ပိတ်းၼႃႈၼေႃႈ ၸူၼ်ဝႃႈ။ ၼႆႉၵေႃႈ မႃးၼင်ႈလေႃး ၼင်ႈပႂ်ႉ ၶဝ်တေမီးသႃလႃးမႃးပၼ်ၼင်ႈပႂ်ႉ။ ႁွပ်ႈႁွပ်ႈၼေႃႈ။ လႆႈၵိၼ်ၶဝ်ႈဝၼ်းဢႃႈ မိူဝ်ႈၼႆႉ လႆႈဢိုပ်းၶဝ်ႈဝၼ်းဢႃႈမႃး ဢိုပ်းၶဝ်ႈဝၼ်းဢႃႈ မိူဝ်ႈၼႆႉ လႆႈမႃးၼင်ႈပႂ်ႉႁူင်းငၢၼ်းၼႆႉ လဵဝ် ပေႃးလၢႆမွင်းၼႆႉဝႃႈ။ ၽႂ်ၶႂ်ႈဢိုပ်းၶဝ်ႈဝၼ်းၵေႃႈ မႃးၸွမ်းႁဝ်းလႄႈ။ ၸၢင်ႈၵႂႃႇလႄႈ မၼ်းတေလႆႈဢိုပ်းၶဝ်ႈဝၼ်းဢဝ် လႄႈ မၼ်းၼင်ႈႁိူတ်ႇၼင်ႈႁႅင်ႈ တီႈသႃလႃးၼႆႉၼႆႉ ၶဝ်ႁွင်ႉယၢင်ႇဝႃႈ မိူင်းႁဝ်းဝႃႈ သႃလႃးၼႆႉဝႃႈ။ လူတ်ႉမႃးလင်ၼႆႉ လူတ်ႉၶဝ်ႈမႃး ၼႆႉၵေႃႈ ပိူၼ်ႈမႃးဢဝ်ၵႃႈပိူင်ထႅင်ႈၼေႃႈ။ ၶႂ်ႈလိူဝ်ႉ ၶႂ်ႈလိူဝ်ႉ จ้องตาเธอ ဢူဝ်ႇၶေႇ ၸူပ်းၵႄႈၼႆႉၵွၼ်ႇ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၵူႈၵေႃႉၼႃႈ။ ယႃႇလိုမ်းၵူတ်းတိတ်းတၢမ်းပၼ်တူၺ်းၼႃႈ။ ဝၢဝ်း ယႃႇလိုမ်းၵူတ်းတိတ်းတၢမ်းပၼ်။ ပေႃးၶႂ်ႈၶလိပ်ႉႁဝ်းၵေႃႈ ၵူၼ်းႁၢင်ႈလီႁၢင်ႈလဝ်းၶဝ် ၼႂ်းဢွၼ်ႇလၢႆးတင်းသဵင်ႈ ယႃႇလိုမ်းပၼ်ႁႅင်းပၼ်ၼႃႈ။ တၢင်းတႂ်ႈၼႆႉ မီးႁိင်ႇလမ်လမ်ၼၼ်ႉ တိၼ်တၢပ်ႇပၼ်ဢိတ်းၼေႃႈ။ တီႈႁိမ်းၼၼ်ႉၵေႃႈ ႁဵတ်းၼႆ ပၼ်ဢိတ်းမိုဝ်းၵေႃႈ ဢူဝ်ႇၶေႇ ယုၵ်ႉမိုဝ်းမႃးၼႃႈ ၵူၼ်းသူတ်ႇၶဝ် ၵူၼ်းႁၢင်ႈလီႁၢင်ႈလဝ်းၶဝ်တင်းလၢႆ ဢိတ်းၼိုင်ႈ ယင်းဢိတ်း သေ ယိၼ်းလီယိၼ်းၸူမ်းၵူႈၵေႃႉ။ မႂ်ႇသုင် ပၢႆႉပၢႆး။